ၵမ်းၼႆႉၵေႃႈ ႁဝ်းၶႃႈတေဢဝ်ႁူဝ်ၶေႃႈၶၢဝ်ႇ မိူင်းတႆးပွတ်းႁွင်ႇႁဝ်းၶႃႈ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢွၼ်တၢင်း ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆၶႃႈၼေႃႈ။ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ဢၼ်ဢမ်ႇမီးသိုၵ်းမၢၼ်ႈလႄႈသိုၵ်းပလွင်ယူႇၼၼ်ႉသမ်ႉ လႆႈတုၵ်ႉၶလွင်ႈတႆးႁဝ်းၶိုၼ်းၼႆၶႃႈၼေႃႈ။ လႆႈတုၵ်ႉၶလွင်ႈတႆးႁဝ်းၶိုၼ်းၼႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵျွၵ်ႉမႄး မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵျွၵ်ႉမႄးၼႆႉၼႆၶႃႈၼေႃႈ။ ၶႃႈႁဝ်းတေဢဝ်ၶၢဝ်ႇၼႂ်းမိူင်းတႆးပွတ်းႁွင်ႇႁဝ်းၶႃႈဢွၼ်တၢင်း ယဝ်ႉၵေႃႈတေမႃးတေႃႇပၼ်ၶၢဝ်ႇၼွၵ်ႈမိူင်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵျွၵ်ႉမႄးႁဝ်းၶႃႈၼႆႉ တိုၵ်ႉလုၵ်ႉပဵၼ်ၾႆး တိုၵ်ႉလုၵ်ႉပဵၼ်ၽိုၼ်းပဵၼ်ၾႆးယူႇ တႆးႁဝ်းၶႃႈလႆႈလိူတ်ႈမႆႈ လႆႈႁွင်ႉႁႆႈယူႇၼၼ်ႉၼႆ သိုၵ်းတႆးႁဝ်းသမ်ႉပႆႇႁႄႉၵင်ႈပၼ်လႆႈၼႆၶႃႈၼေႃႈ။ သိုၵ်းတႆးႁဝ်းၶႃႈသမ်ႉပႆႇႁႄႉၵင်ႈပၼ်လႆႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သဵင်ႁွင်ႉႁႆႈဢိုတ်းၶူၼ်ႈၶၢင်း ၵူၼ်းမိူင်းႁဝ်းၶႃႈၼၼ်ႉတႄႉ မၼ်းလီၶေႃးၶူမ်တႄႉတႄႉယဝ်ႉၶႃႈ။ ဢၼ်တီႈႁဝ်းၶႃႈလႆႈႁၼ်ယူႇၼၼ်ႉၼႆ ဢၼ်တီႈၼႂ်းဝၼ်းမိူဝ်ႈၼႆႉ မိူဝ်ႈၼႂ်းဝၼ်းထီႉ 2 10 လိူၼ် ပီ 2025 ၼၼ်ႉ ဢၼ်သိုၵ်းမၢၼ်ႈဢဝ်မၢၵ်ႇလူင်ၼႆႉ မိူဝ်းပွႆႇသႂ်ႇသေ လႆႈလူႉတၢႆၵႂႃႇ ၼႂ်းၵႄႈပၢင်တိုၵ်းမၢၵ်ႇမၢၼ်ႈၼၼ်ႉၼႆ ၵိၼ် ၵႅၼ်ႇပေႉလီၸၢၼ်ႈ ၵႅၼ်ႇပေႉလီမိူဝ်ႇ ႁဝ်းၵေႃႈမီးသိုၵ်း ပိူၼ်ႈၵေႃႈမီးသိုၵ်း လၢႆးတိုၵ်းပိူၼ်ႈတႄႉ ႁႄႉၵင်ႈပၼ်တႃႇၸိူဝ်ႉၶိူဝ်းပိူၼ်ႈ။ ၵူၺ်းၵႃႈ ႁဝ်းမီးသိုၵ်းသမ်ႉၶိုၼ်းပေႉၵိၼ်ၵူၼ်းမိူင်းႁဝ်းၶိုၼ်းၵူၺ်း ဢၼ်ဝႃႈၼၼ်ႉ ၵဝ်ၶႃႈပဵၼ်တႆးၵေႃႉၼိုင်ႈၼႆ လီၵႅၼ်ႇလီၸၢၼ်ႈၼႃႇ ၸႃႉၶဝ်ၸိူဝ်းၼၼ်ႉတႄႉတႄႉၼႆ။ ၼႆႉတႄႉ ၵဝ်ၶႃႈဢမ်ႇလႆႈဢိူၺ်ႇၸိုဝ်ႈၶိုၼ်ႈမႃးၶႃႈၼေႃႈ။ ၽႂ်ၵိၼ်ထုၼ်ၵေႃႈ တွင်ႉမၼ်းတေၶူၼ်ႉၵႂႃႇၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ပေႃးဝႃႈ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵျွၵ်ႉမႄး မိူၼ်ၸိူင်ႉၼင်ႇမၢၵ်ႇတႅၵ်ႇ မၢၵ်ႇပွႆႇသႂ်ႇၵူၼ်းမိူင်း လႆႈလူႉတၢႆ လႆႈႁၢႆၵႂႃႇ လႆႈဢဝ်ဢသၢၵ်ႈသၢႆၸႂ်ၼၼ်ႉ သဵင်ႈၵႂႃႇၸွမ်းၼႂ်းပၢင်တိုၵ်းသိုၵ်းမၢၼ်ႈလႄႈ ၸုမ်းသိုၵ်းလွႆ TNLA ဢၼ်ၶႂ်ႈယႃႉၸိုဝ်ႈသဵင်တႆးလႄႈ ဢၼ်ၶႂ်ႈဢဝ်မိူင်းတႆးႁၢမ်းၼၼ်ႉ သမ်ႉမီးၸုမ်းငိူဝ်ႈမၢင်ၸုမ်း သမ်ႉဢဝ်ႁူမ်ႇလူမ်ႈပၼ်ၶဝ် ႁႂ်ႈႁူမ်ႈမိုဝ်းၸွမ်းၶဝ်သေ ႁဵတ်းႁႂ်ႈတႆးႁဝ်းၵွတ်ႇၽၢၼ်ၼၼ်ႉၵေႃႈ လီၸၢၼ်ႈတႄႉတႄႉၶႃႈ။ ၵမ်ႈၽွင်ႈၵေႃႈ သမ်ႉဝႃႈ မႂ်းၼႆႉ မေႃသႄႉမေႃၼႄးပိူၼ်ႈၼႃႇၼေႃႈ ၼႆၶႃႈၼေႃႈ။ ဢၼ်ၼႆႉတႄႉ ၵဝ်ၶႃႈဢမ်ႇလႆႈသႄႉလႆႈၼႄး ၵဝ်ၶႃႈလၢတ်ႈလွင်ႈတႄႉၵူၺ်း။ သင်ဝႃႈ ဢၼ်ႁဝ်းၶႃႈလၢတ်ႈလွင်ႈတႄႉၼႆႉ သူမီးလွင်ႈမူၼ်ႉမႄး သူၸဝ်ႈမီးလွင်ႈမူၼ်ႉမႄးၼႆတႄႉ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈၼႃႇ။ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈဢွၵ်ႇၵႂႃႇၸိူဝ်းၼႆႉ သူဝူၼ်ႉဝႃႈပဵၼ်လွင်ႈသႄႉၼႄး၊ ၵူၺ်းၵႃႈ ၼႂ်းဢၼ်လွင်ႈတႄႉၼၼ်ႉ သူဢမ်ႇၶိုၼ်းမူၼ်ႉမႄးၶႃႈႁႃႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉ လိူတ်ႈမႆႈ ႁွင်ႉႁႆႈ သမ်ႉလၢမ်းၶိုၼ်ႈၵႂႃႇတၢင်းၸႄႈဝဵင်းၼမ်ႉတူႈ ၶိုၼ်ႈၵႂႃႇတၢင်းပၢင်ႁႆး။ ပေႃးပဵၼ်သိုၵ်းပိူၼ်ႈတႄႉ ၶီႇၵႃးၽႅတ်ႈၵႂႃႇၽႅတ်ႈမႃး၊ ၵူၺ်းၵႃႈ သိုၵ်းတႆးႁဝ်းသမ်ႉ ၼင်ႈဢဝ်တဝ်ႉၵၢင်းႁေ ပႂ်ႉတူၺ်းပိူၼ်ႈၶီႇၵႃးၵႂႃႇယဝ်ႉၶႃႈၼႄႇၼႆ။ ဢၼ်ၼႆႉ ၵဝ်ၶႃႈၵေႃႈ ပဵၼ်ဢၼ်လီဢၢမ်းၼမ်ႉၸႂ်သိုၵ်းတႆးႁဝ်းၶႃႈတႄႉတႄႉ။ သိုၵ်းတႆးဢၼ်ဝႃႈၼႆႉ တေလႆႈဢဝ်ၸိုဝ်ႈမၼ်းၵူၺ်းၶႃႈႁႃႉၼႆ ၵဝ်ၶႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တႆးဢၼ်ယူႇပွတ်းၼၼ်ႉၼႆႉၼႆ ပဵၼ်ၸိူင်ႉႁိုဝ်ၼႆၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵူၼ်းမိူင်းလႆႈတုၵ်ႉၶယူႇထႅင်ႈၼၼ်ႉၼႆ ဢၼ်ၵဵပ်းသိုၵ်း ဢၼ်ၵဵပ်းသိုၵ်းၼႆႉ တေႁဵတ်းၸိူင်ႉႁိုဝ်ၶႃႈလႃႇ။ ၵဵပ်းသိုၵ်းမႂ်ႇ တေဢဝ်ၵႂႃႇသွၼ်ၵၢၼ်တီႈဝၢၼ်ႈႁႆး ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းလူင်။ ပေႃးပဵၼ်လုၵ်ႈဢွၼ်ႇယိင်း ဢသၢၵ်ႈ 10 ၶူပ်ႇၶိုၼ်ႈ၊ ပေႃးပဵၼ်လုၵ်ႈဢွၼ်ႇၸၢႆး ဢသၢၵ်ႈ 6 ၶူပ်ႇၶိုၼ်ႈ၊ ပေႃးပဵၼ်ၵူၼ်းၸၢႆးထဝ်ႈ ဢဝ်ဢသၢၵ်ႈထိုင် 60။ ဢၼ်ၼႆႉ ၵဝ်ၶႃႈပေႉငိၼ်းလီပိူဝ်ႇလီၸၢၼ်ႈ ၵႂၢမ်းဢၼ်ဝႃႈၵဵပ်းသိုၵ်း ဢၼ်ဝႃႈၼႆႉၶႃႈ။ ၵဝ်ၶႃႈငိၼ်းလီပိူဝ်ႇလီၸၢၼ်ႈတႄႉတႄႉၶႃႈ။ ၵွပ်ႈၼၼ်လႄႈ ဢၼ်လုၵ်ႈဢွၼ်ႇ ဢသၢၵ်ႈ 6 ၶူပ်ႇ တေႃႇထိုင် 60 ပီၼႆႉ ႁဝ်းၶႃႈဝႃႈတႄႉ ဢၼ်ဢသၢၵ်ႈ 15 ၼႆႉ တင်းၶႅၼ်းၶႃႈၼႃႇ။ ဢသၢၵ်ႈ 6 ၶူပ်ႇ တေႃႇထိုင် 60 ၼၼ်ႉ 6 ၶူပ်ႇ တေႃႇထိုင် 10 ၶူပ်ႇၼႆႉ မၼ်းတေဢဝ်ႁဵတ်းသင်ၶႃႈ။ ဢၼ်ဝႃႈၵူဝ်လုၵ်ႈဢွၼ်ႇလႆႈသွၼ်လိၵ်ႈပိင်ႇၺႃႇႁႃႉ၊ ဢၼ်ဝႃႈလုၵ်ႈဢွၼ်ႇလႆႈၶိုၼ်ႈၵျွင်းႁႃႉ ယူႇၸွမ်းပေႃႈၸွမ်းမႄႈမၼ်း ဢၼ်ၼႆႉၵေႃႈ ၶႃႈၶႂ်ႈႁူႉၵႄႈ ၼႂ်းၸႄႈဝဵင်းၼမ်ႉတူႈၼႆႉ ဢဝ်ၶႃႈ ပတ်ႉထႅင်ႈဢဝ်ၶႃႈ။ ႁႂ်ႈလႆႈၵႂႃႇၵၼ်ၵူႈၵေႃႉ ႁႂ်ႈလႆႈၵႂႃႇၵၼ်ၵူႈႁိူၼ်း။ ပေႃးပဵၼ်လုၵ်ႈဢွၼ်ႇယိင်း ဢသၢၵ်ႈ 10 ၶူပ်ႇၶိုၼ်ႈ၊ ပေႃးပဵၼ်လုၵ်ႈဢွၼ်ႇၸၢႆး ဢသၢၵ်ႈ 6 ၶူပ်ႇၶိုၼ်ႈ ၶိုၼ်ႈၼိူဝ်ထိုင် ဢသၢၵ်ႈ 60။ ဢၼ်ၼႆႉ ၵဝ်ၶႃႈပေႉငိၼ်းလီပိူဝ်ႇတႄႉတႄႉၶႃႈ၊ လီၸၢၼ်ႈၼႃႈၶဝ်တႄႉတႄႉၶႃႈ ဢၼ်ဝႃႈသိုၵ်းတႆး ဢၼ်ဝႃႈၼႆႉ။ မိူဝ်ႈပီ 2018 ၼၼ်ႉ ၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢသၢၵ်ႈ 5 ၶူပ်ႇၵႂႃႇၼၼ်ႉ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ပေႃႈ မၼ်းပွင်ႇၸႂ်တီႈဢၼ်ၵဝ်ၶႃႈလၢတ်ႈၼႆႉ။ ၵူၼ်းမိူင်းတုၵ်ႉၶယွၼ်ႉသူ၊ ၵူၼ်းမိူင်းယၢပ်ႇၽိုတ်ႇယွၼ်ႉသူ၊ ၵူၼ်းမိူင်းတူၵ်းၵိၼ်းယွၼ်ႉသူ။ ၵူၺ်းၵႃႈ သူသမ်ႉႁဵတ်းယူႇတိၵ်းတိၵ်း ႁဵတ်းယူႇတိၵ်းတိၵ်း၊ ပေႃးၵူၼ်းဢွၵ်ႇၶၢဝ်ႇလၢတ်ႈသမ်ႉဝႃႈ သူပဵၼ်မႃမိူင်းပိူၼ်ႈၼေႃႈ။ ဢၼ်ပဵၼ်မႃမိူင်းပိူၼ်ႈၼႆႉ တင်းလႆႈလဵင်ႉၶဝ်ႈသူပႃးထႅင်ႈၵွၼ်ႇၶႃႈဢေႃႈ။ ဢၼ်သူပဵၼ်မႃၶီႈၶႃႈ ႁပ်ႉၸႂ်ႉၸၢဝ်းၶိူဝ်းယူႇၼၼ်ႉၶႃႈလႃႈ၊ သမ်ႉမီးၽွၼ်းလီသင်တႃႇတႆးႁဝ်း။ ပေႃးတေဝႃႈၼႆ သမ်ႉတေၽိတ်းၸႂ်ၵၼ်ၶႃႈၼႆႉ။ ၵဝ်ၶႃႈလႆႈပဵၼ်ၵူၼ်းဝႃႈသိုဝ်ႈ၊ ဢမ်ႇၵျိူၵ်ႈၵေႃႈဢမ်ႇပဵၼ်သင်၊ ၶႂ်ႈႁႅမ်တၢႆၵဝ်ၶႃႈၵေႃႈဢမ်ႇပဵၼ်သင်ၼႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်သူႁဵတ်းယူႇၼႆႉ မၼ်းတိုၼ်းမီးၽွၼ်းလီသင်တႃႇတႆးႁဝ်းၶႃႈဢိတ်း။ ၵဵပ်းသိုၵ်းလုၵ်ႈဢွၼ်ႇ ၵဵပ်းသိုၵ်းၵူၼ်းထဝ်ႈ ဢၼ်ဢဝ်ၵႂႃႇၶဝ်ႈပၢင်သွၼ်ၵၢၼ်သိုၵ်း တီႈဝဵင်းမႂ်ႇ ဢၼ်ၼႃႈတီႈဝႃႉၵုမ်းၵမ်ၼၼ်ႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ် တမ်ႇပႆႇလႆႈထူပ်းႁၼ်တူဝ်ၶဝ်ၶိုၼ်းသေပွၵ်ႈ ၶၢဝ်းတၢင်းၵႆ 18 19 20 21 22 23 24 25 ၶၢဝ်းတၢင်း 8 ပီယဝ်ႉၼႆႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း ပႆႇႁူႉပႆႇႁၼ်ႁေပွၵ်ႈ။ ၵူၺ်းၵႃႈ ဢၼ်ၵႂႃႇၼႂ်းၶၢဝ်းတၢင်း 8 ပီ မိူဝ်ႈဢဝ်ၵႂႃႇ 6 ၶူပ်ႇ မိူဝ်ႈဢဝ်ၵႂႃႇ 5 ၶူပ်ႇ ပွၵ်ႈထႅင်ႈ 5 ပီၵေႃႈ ပဵၼ် 13 ပီ။ လုၵ်ႈဢွၼ်ႇၼႆႉ ပေႃးၶႂ်ႈလိုမ်းပေႃႈလိုမ်းမႄႈမၼ်းယဝ်ႉ၊ ပေႃႈမႄႈမၼ်း ပေႃးဢမ်ႇတွင်းဢဝ်ယဝ်ႉ။ ဢၼ်ၼႆႉၶႃႈၼႃႈ ၵဝ်ၶႃႈပေႉလီၸၢၼ်ႈ ဢၼ်ဝႃႈၵဵပ်းသိုၵ်းလုၵ်ႈဢွၼ်ႇၼႆႉ။ ပေႃးဝႃႈၵဵပ်းသိုၵ်းလုၵ်ႈဢွၼ်ႇ လုၵ်ႈမေးသူ မေးၼွႆႉမေးလၢင်းသူ ၼမ်ပႅတ်ႈၼၼ်ႉ ႁႅမ်ဢဝ်လုၵ်ႈသူၵႂႃႇဢေႈ။ ပေႃးတေဝႃႈၼၼ် ႁႅမ်မႃးဢဝ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵႂႃႇတိၵ်းတိၵ်းလႃႈ။ ဢၼ်ဝႃႈၸိူဝ်ႉၶိူဝ်းတႆးႁဝ်းၼႆႉ မၼ်းလူတ်းယွမ်းတိၵ်းတိၵ်း၊ လူတ်းယွမ်းၵွပ်ႈပိူဝ်ႈသိုၵ်းငိူဝ်ႈၸိူဝ်းၼႆႉဢႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉဝႆႉဢေႃႈၶႃႈ။ မီးလုၵ်ႈမႃးၵေႃႈ ဢမ်ႇလႆႈၸႂ်ႉ၊ တႃႇယႃႇမီးႁဵတ်းၼၼ်ႉလီဢေႃႈၼႃႇ။ ၵူၼ်းမိူင်းတႆးႁဝ်း ၵမ်ႈပႃႈၼမ် မၼ်းတေဝူၼ်ႉၸိူင်ႉၼႆၶႃႈဢေႃႈ။ ၵိူတ်ႇဢွၵ်ႇမႃးလဵင်ႉယႂ်ႇ တမ်ႇပႆႇပေႉ ႁၢပ်ႇၼမ်ႉၽၢႆႇတဝ်ႈတဝ်ႈ၊ ပေႃးမႃးယွၼ်းသိုၵ်းၵႂႃႇ ပေႃးမႃးၵဵပ်းသိုၵ်းၵႂႃႇယဝ်ႉ တေဢဝ်ၵႂႃႇသင်လုၵ်ႈဢွၼ်ႇ။ သင်ဝႃႈ ဢသၢၵ်ႈ 15 16 17 18 ၶိုၼ်ႈၵႂႃႇ ယင်းပေႃးဝႃႈ။ ၵူၺ်းၵႃႈ ဢၼ်ၵႂႃႇၼၼ်ႉ ပေႃးသူၶႂ်ႈသွၼ်ၵၢၼ်ပၼ်လုၵ်ႈဢွၼ်ႇ ပၼ်ၼႆၸိုင် ၼႂ်းၼႃႈတီႈသူၵုမ်းၵမ်ၼၼ်ႉ သွၼ်ပၼ်ၼႂ်းႁူင်းႁဵၼ်းလႄႈ မိူၼ်ၸိူင်ႉၼင်ႇသိုၵ်းဝႃႉလႄႈ သိုၵ်းဝႃႉၼႆႉ ၶဝ်လဵင်ႉပၼ်ၶဝ်ႈပေႃႈမႄႈပီႈၼွင်ႉ လဵင်ႉပၼ်ၶဝ်ႈလုၵ်ႈဢွၼ်ႇ ၸႃႉဢၼ်ၵႂႃႇသွၼ်ၵၢၼ်သိုၵ်းၼၼ်ႉ လႆႈၵိၼ်လၵ်းၶႃႈငိုၼ်းလိူၼ်။ ၵူၺ်းၵႃႈ ၼႂ်းၸုမ်းသိုၵ်းတႆးႁဝ်းၶႃႈ ၸုမ်းၼႆႉသမ်ႉႁဵတ်းသင်ၶႃႈ။ ႁဵတ်းသင်ၶႃႈ၊ ၸွႆႈထႅမ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းသင်ၶႃႈ။ ဢၼ်ၼႆႉၶႃႈဢေႃႈ။ ဢၼ်ၵဝ်ၶႃႈဝႃႈ သိုၵ်းတႆးငိူဝ်ႈ ဢၼ်ဝႃႈၼႆႉ ၵဝ်ၶႃႈဢမ်ႇလႆႈဢိူၺ်ႇၸိုဝ်ႈၽႂ်၊ ၽႂ်ငိူဝ်ႈၵေႃႈ ႁပ်ႉၵႂႃႇၶႃႈ ဢမ်ႇပဵၼ်သင်။ ၵွပ်ႈပိူဝ်ႈ ၵၢၼ်တႆးၼႆႉ မႂ်းဢမ်ႇႁဵတ်း၊ မႂ်းႁဵတ်းပၼ်ၵၢၼ်ပိူၼ်ႈ သမ်ႉမႃးၵိၼ်ၶဝ်ႈတႆး ယွၼ်းၶွၼ်ႇတႆး။ ဢၼ်တႃႇတေၵႅတ်ႇၶႄႁႄႉၵင်ႈၵူၼ်းမိူင်း သမ်ႉလူင်းမႃးႁႃတၢႆႁႃႉ ပွတ်းၸၢၼ်း။ ပေႃးလွင်ႈၵဵပ်းသိုၵ်းၼႆႉ ၵဝ်ၶႃႈၸင်းသေပိူၼ်ႈယဝ်ႉဢႃႈ။ ၵဵပ်းသိုၵ်းၵႂႃႇယဝ်ႉ ဢမ်ႇမီးၽွၼ်းလီသင်တႃႇတႆး၊ ၵဵပ်းသိုၵ်းၵႂႃႇယဝ်ႉ မူၺ်ႉတႆး ဢဝ်တႆးတၢႆ ဢဝ်တႆးႁၢႆယူႇတိၵ်းတိၵ်းၼႆႉ မၼ်းပွင်ႇဝႃႈ ႁဵတ်းသိုၵ်းၶႃႈ ႁဵတ်းၸူၼ်။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇဝႃႈ ဢဝ်ၵႂႃႇယဝ်ႉဢိူဝ်ႈ ၵႂႃႇသွၼ်ၵျွင်းတီႈၼႆႈဢိူဝ်ႈ၊ လုၵ်ႈလၢင်းၵၢင်တဝ်ႈသူၼႆႉ ယူႇဝႆႉတီႈၼႆႈဢိူဝ်ႈၼႆ သပ်းလႅင်းပၼ်ပေႃႈမႄႈမၼ်းဢိတ်းၼိုင်ႈ။ သပ်းလႅင်းပၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းဢိတ်းၼိုင်ႈ တေလီၶႃႈ။ ၵူၺ်းၵႃႈ ဢၼ်သူဢဝ်ၵႂႃႇ ယဵၼ်သီႇသီႇ ဢမ်ႇႁူႉတီႈယူႇ ဢမ်ႇႁူႉတီႈၵိၼ် ယူႇပဵၼ်ၸိူင်ႉႁိုဝ် ၵိၼ်ပဵၼ်ၸိူင်ႉႁိုဝ် ဢၼ်မီးၶလိပ်ႉ ဢၼ်တေႃႇယိၼ်း ႁိုဝ်ဢမ်ႇၼၼ် တိၵ်ႉတွၵ်ႉၼၼ်ႉ ဢၼ်ပဵၼ်ၵူၼ်းဝႃႉၶဝ် တႅမ်ႈ ထၢႆႇဝီႇတီႇဢူဝ်ႇ ႁႂ်ႈတၢင်ႇလူင်းၼိူဝ်တိၵ်ႉတွၵ်ႉၶဝ်ၼၼ်ႉ ပဵၼ်လုၵ်ႈဢွၼ်ႇတႆးလၢႆလၢႆၶႃႈ။ ဢၼ်မတ်ႉပဵၼ်သွႆႈ ပဵၼ်သွႆႈ ယဝ်ႉၵေႃႈ ပၼ်ၵိၼ်ၶဝ်ႈ မိူၼ်ၸိူင်ႉၼင်ႇသတ်းတူဝ်ၼိုင်ႈၼႆ။ မၼ်းဢမ်ႇၸႂ်ႈလုၵ်ႈသူ မၼ်းဢမ်ႇၸႂ်ႈၼိူဝ်ႉလိူတ်ႈသူ လႄႈ ဢမ်ႇမီးၵၢၼ်ဢီးလူႁႃႉ။ ဢဝ်ၵႂႃႇၼႆႉ သႂ်ႇၼီႈတႅၼ်းၼီႈပၼ် တီႈလွႆႁူၼ်းၼၼ်ႉ ပႆႇပေႁႃႉ။ တေမီးၽႅၵ်ႇ ၵၢၼ်ဝၢင်းၽႅၼ် ဢဝ်လုၵ်ႈဢွၼ်ႇတႆးၼႆႉ ၵႂႃႇတုၵ်ႉၶ ၵႂႃႇသၢင်ႈပၼ်ၼီႈ တႅၼ်းပၼ်ၼီႈၵူၼ်းလူင်ထႅင်ႈႁႃႉၼႆ ၶိုၼ်းတွပ်ႇပၼ်ဢိတ်းၶႃႈၼႃႈ။ လွင်ႈၵၢၼ်ၵဵပ်းသိုၵ်းဢၼ်ဝႃႈၼႆႉ သိုၵ်းၼႆႉ ပိူၼ်ႈႁႄႉၵင်ႈပၼ်ၵူၼ်းမိူင်းဢေႃႈ။ မိူဝ်ႈမၼ်းၵိၼ်ၶဝ်ႈၵူၼ်းမိူင်းၵေႃႈ မၼ်းလူဝ်ႇႁဵတ်းၵၢၼ်ၶႃႈၸႂ်ႉၵူၼ်းမိူင်းဢေႃႈ။ ဢမ်ႇၸႂ်ႈ ၵိၼ်ၶဝ်ႈၵူၼ်းမိူင်းယဝ်ႉ ပဵၼ်ၶုၼ်ၼိူဝ်ၵူၼ်းမိူင်း။ ၸွင်ႇႁူႉၶႃႈၼႄႇ ၸီႉၵၢၼ်သိုၵ်း ဢၼ်ပိူၼ်ႈဝႃႈ ၵူၼ်းႁဵတ်းၵၢၼ်မိူင်း ၽၵ်းၵၢၼ်မိူင်းလႄႈ တပ်ႉသိုၵ်းၼႆႉ ႁႂ်ႈမၼ်းယူႇႁူမ်ႈႁွမ်းၵၼ်လႆႈလႄႈ ၵမ်းၼႆႉ ၽၵ်းၵၢၼ်မိူင်းၼႆႉ မၼ်းတေယႂ်ႇသေတပ်ႉသိုၵ်း။ ပေႃးဝႃႈ ဢဝ်ၵၢၼ်မိူင်းဢုပ်ႇၵႄႈလိတ်ႈဢမ်ႇလႆႈယဝ်ႉၼႆ ၵၢၼ်သိုၵ်းၼၼ်ႉ တိုၼ်းတေၶဝ်ႈၵႂႃႇၸွမ်းတၢင်းလင်။ ၵူၺ်းၵႃႈ သူၸိူဝ်းၼႆႉ ႁဵတ်းၵၢၼ်သိုၵ်းၵၢၼ်မိူင်းၸိူင်ႉႁိုဝ်ၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉလႄႈ ႁဵတ်းၵိၼ်ၵၢၼ် ပၢႆးမၢၵ်ႈမီး ဝႅၵ်ႇၵွင်ႈႁေ ႁႃၵိၼ်ၼိူဝ်လင်ၵူၼ်းမိူင်းၵူၺ်းၼႃႈ။ ဢသၢၵ်ႈ 60 ပေႃးပဵၼ်ၵူၼ်း ဢၼ်ၶႅင်ႁႅင်းတႄႉၵေႃႈ တေလီယူႇၶႃႈၼႃႈ။ ပေႃးပဵၼ်ၵူၼ်းဢၼ်ဢူၼ်ႈဢွၼ်ႇ ဢူၼ်ႈၼွမ်းၼၼ်ႉတႄႉ တေယၢပ်ႇၶဝ် ၵႂႃႇႁဵတ်းသိုၵ်း။ ဢၼ်ဢသၢၵ်ႈ 6 ၶူပ်ႇၼႆႉ ပေႃးပဵၼ်လုၵ်ႈဢွၼ်ႇၸၢႆး ဢသၢၵ်ႈ 6 ၶူပ်ႇ၊ ပေႃးပဵၼ်လုၵ်ႈဢွၼ်ႇယိင်း ဢသၢၵ်ႈ 10 ၶူပ်ႇ။ ဢၼ်ၼႆႉ တေဢဝ်ၵႂႃႇသင် လွင်ႈၵဵပ်းသိုၵ်း သိုၵ်းၶူဝ်းၶဵဝ် SSPP ၼႂ်းၸႄႈဝဵင်းၼမ်ႉတူႈ မၢင်တီႈၼႆႉ သိုၵ်း SSPP မီး 20-30 ၵေႃႉၵူၺ်း။ ၵူၺ်းၵႃႈ ဢမ်ႇႁတ်းၶႅင်ႇတႃႉသိုၵ်းလွႆ၊ ဢမ်ႇႁတ်းၶႅင်ႇတႃႉသိုၵ်းၵူဝ်းၵၢင်ႉ။ ၵူၺ်းၵႃႈ သမ်ႉမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢထမ်ႇမၵဵပ်းသိုၵ်း တေႃႇပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈၼႃႈ ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးပဵၼ်ၸိူင်ႉႁိုဝ်။ ဢၼ်ၼႆႉပဵၼ်ငဝ်းလၢႆးမိူင်းတႆးပွတ်းႁွင်ႇႁဝ်းၶႃႈၼႃႈ။ လႄႈ ၸုမ်း SSPP ႁဝ်းၶႃႈႁဵတ်းသင်ၼႆႉ ထွမ်ႇတူၺ်းဢိတ်းၶႃႈၼေႃႈ။ ဢၼ်တီႈၵဝ်ၶႃႈလၢတ်ႈမႃးၸိူဝ်းၼႆႉ ၵဵဝ်ႇၵပ်းၵၢၼ်တႆးၵၢၼ်သိုၵ်း ၼႂ်းၸုမ်းၶူဝ်းၶဵဝ်လၢႆလၢႆၶႃႈ။ ၵမ်းၼႆႉ ၵဝ်ၶႃႈတေမႃးတေႃႇတႆႇၶႆႈၶၢဝ်ႇ ဢၼ်တီႈၼွၵ်ႈမိူင်းဢိတ်းၼိုင်ႈ။ ၼႂ်းဝၼ်းမိူဝ်ႈၼႆႉ ၽႅၼ်ၵၢၼ်သိုၵ်းမၢၼ်ႈ လႄႈ သိုၵ်းၵမ်ႇပေႃးတီးယႃး ဢၼ်တီႈလႆႈတၢင်းၸွႆႈထႅမ်မႃးၼၼ်ႉ မိူင်းၶဝ်တေဢဝ်မိူင်းၵမ်ႇပေႃးတီးယႃးဢွၼ်တၢင်း လႄႈ ဢၼ်တီႈမိူင်းၶမဵၼ်ၶဝ် ႁတ်းၶႅင်ႇတႃႉသိုၵ်းထႆးယူႇၼႆႉ လႄႈ သိုၵ်းထႆးၵေႃႈ ဢမ်ႇပႆႇတူင်ႉတူဝ် ၸႅတ်ႈၵိၼ်ငိုၼ်းၼိူဝ်ဢွၼ်ႊလၢႆးၼႆႉ မိူင်းၵမ်ႇပူးၶျႃးၼၼ်ႉ ပဵၼ်ဢၼ်တပ်ႉထီႉၼိုင်ႈ။ ဢၼ်တပ်ႉသွင်သမ်ႉ ပဵၼ်မိူင်းဢၼ်တီႈယူႇ သူၺ်ႇၵူဝ်းၵူဝ်ႇ တင်းမိူင်းယၢင်း ဢၼ်ၼၼ်ႉၶႃႈ။ ၵမ်းၼႆႉ လွင်ႈၸွႆႈထႅမ် မွၵ်ႇမူႉၸိုမ်းယၢမ်းသင် သိင်ႇၸိူဝ်းၼႆႉသမ်ႉ ပဵၼ်ၶႄႇဢဝ်လူင်းမႃးၸွႆႈထႅမ်ပၼ် သိုၵ်းၵမ်ႇပူးၶျႃး ႁိုဝ် သိုၵ်းၶမဵၼ်ၶဝ် ၼႂ်းဝၼ်းမိူဝ်ႈၼႆႉ။ ၽႅၼ်ၵၢၼ်ၶႄႇၼႆႉ တွင်ႈမၼ်းယွၵ်ႇ၊ ၽႅၼ်ၵၢၼ်ၶႄႇၼႆႉ တွင်ႈမၼ်းၵႅၵ်ႉ တူၺ်းၵၼ်ၼႆၵေႃႈ ႁူႉၶႃႈၼႃႈ။ ၵမ်းၼႆႉ တႃႇတေလႆႈ ႁႂ်ႈထႆးလႄႈ ၶမဵၼ်ၼၼ်ႉ မၢင်ၵၼ်ၼႆ ၶႄႇၼႆႉ ၵႂႃႇထႅမ်ႁႅင်း ၵႂႃႇထႅမ်ပၼ်ႁႅင်း တင်းသိုၵ်းၶမဵၼ်ၶဝ်ဢေႃႈ။ ၼင်ႇႁိုဝ် သိုၵ်းၶမဵၼ်ၼႆႉ တေတူၵ်းယူႇတႂ်ႈဢႃႇၼႃႇၶႄႇၵႂႃႇထႅင်ႈ၊ တေဢမ်ႇလႆႈတူၵ်းဢႃႇၼႃႇ တေဢမ်ႇလႆႈၵႂႃႇဢုပ်ႇမိူင်းတဝၼ်းတူၵ်း ဢၼ်ဝႃႈၼၼ်ႉ ၶႄႇၶတ်းၸႂ်ၸိူင်ႉၼႆ၊ ၶႄႇၶႂ်ႈဢုမ်ဢိုၼ်ၵႂႃႇၸိူင်ႉၼႆ။ ပေႃးဝႃႈ ၶႄႇဢုမ်ဢိုၼ်ၵႂႃႇယဝ်ႉၼႆ မိူင်းၶမဵၼ်ၼႆႉ တေၵွတ်ႇၽၢၼ်လူင်းၵႂႃႇ လူင်းၼမ်ထႅင်ႈႁေၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းၶမဵၼ် ဢၼ်ယူႇဝႆႉၼႂ်းမိူင်းထႆးၼၼ်ႉၵေႃႈ မၢင်ၵေႃႉၼႆႉ ပိူၼ်ႈႁၼ်ၶႃႈ ပိူၼ်ႈႁူႉ။ ၵူၺ်းၵႃႈ ဢၼ်ၶႂ်ႈဢဝ်ၸိုဝ်ႈသဵင်ႁေ ဢွၵ်ႇမႃးဝႃႈ ႁင်းထႆးၸိူင်ႉၼၼ်ၸိူင်ႉၼႆ ဢၢႆႈၼၼ်ႉပဵၼ်ၵူၼ်းငိူဝ်ႈၵူၺ်း တေလၢတ်ႈၼႄ။ ၵမ်းၼႆႉ ပၢင်တိုၵ်းဢၼ်တီႈထႆးလႄႈ မိူင်းၵမ်ႇပူးၶျႃး ပဵၼ်ၵၼ်ယူႇၼႂ်းဝၼ်းမိူဝ်ႈၼႆႉ ၽႂ်လွၵ်ႇလႅၼ်လုမ်းၵမ်ႇၽႃႇၼႆ ၵမ်ႇၽႃႇၵေႃႈႁူႉၵႂႃႇယဝ်ႉဝႃႈ မိူင်းၶမဵၼ်ၼၼ်ႉလွၵ်ႇလႅၼ်။ ၵူၺ်းၵႃႈ ႁူႉယူႇဝႃႈ မိူင်းၶမဵၼ်ၼၼ်ႉလွၵ်ႇလႅၼ် ၵူၺ်းၵႃႈ ႁဵတ်းသင်လႄႈ ၶႄႇၼႆႉသမ်ႉဢဝ်ႁႅင်းမၢၵ်ႇမူႉၸိုၼ်းယၢမ်းသေ သူင်ႇပၼ်မိူင်းၵမ်ႇပူးၶျႃး တႃႇတေဢဝ်ႁႅင်းၼၼ်ႉ ၶႅင်ႇတႃႉသိုၵ်းထႆးလႃႇ။ ဢၼ်ၼႆႉၵေႃႈ လီလႆႈႁူႉၵၼ်ၶႃႈ။ ၶႄႇၼႆႉ ၶဝ်ႈမိူင်းလႂ်ၵေႃႈ ၵွႆမိူင်းၼၼ်ႉၶႃႈ။ မိူၼ်ၸိူင်ႉၼင်ႇ ထႆႇဝၢၼ်ႇဝႃႈ ႁွင်ႇၵူင်းဝႃႈ ၵဝ်ႇလီဝႃႈ မိူင်း ဢီႈႁႃႉ ၵူဝ်းရီးယႃးႁွင်ႇ ဢၼ်တီႈၵူဝ်းရီးယႃးႁွင်ႇၼႆႉ မၼ်းႁဵတ်းၵေႃႈလႆႈၶႃႈ။ ၵွပ်ႈပိူဝ်ႈမၼ်းပဵၼ်ၶွမ်ႇမိဝ်ႇၼိတ်ႉ။ ၵူဝ်းရီးယႃးၸၢၼ်းၼႆႉ မၼ်းၵေႃႈဢမ်ႇၶႂ်ႈယူႇတႂ်ႈဢႃႇၼႃႇၶႄႇလႄႈ မၼ်းၸင်ႇလႆႈၽၢတ်ႇဢွၵ်ႇၵႂႃႇ ပဵၼ်မိူင်းၼိုင်ႈႁင်းမၼ်း။ မိူၼ်ၸိူင်ႉၼင်ႇ ထႆႇဝၢၼ်ႇဝႃႈ ဢၼ်ၸိူဝ်းၼႆႉ မၼ်းၵေႃႈယူႇတႂ်ႈဢႃႇၼႃႇၶႄႇ။ ၶႄႇ ၶဝ်ၸိူဝ်းၼႆႉ ဢမ်ႇၶႂ်ႈယူႇတႂ်ႈဢႃႇၼႃႇၶႄႇ ၵႂႃႇတင်ႈမိူင်းႁင်းၶဝ်။ ၵူၺ်းၵႃႈ ၶႄႇၼႆႉၵေႃႈ တိုၵ်ႉၵႂႃႇၸွမ်းၵဝ်းၶဝ်တိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းပဵၼ်ၸိူင်ႉၼႆ။ ၶႄႇၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈ။ ၶႄႇၸႂ်ၵူတ်ႉၸႂ်ငေႃး ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ လူင်ပွင်ၸိုင်ႈၶႄႇ ၼႂ်းဝၼ်းမိူဝ်ႈၼႆႉ မၼ်းၵဝ်းႁႂ်ႈလုမ်းၵမ်ႇၽႃႇၼႆႉ ပေႃးဝုၼ်ႈဝၢႆးၵႂႃႇမူတ်းၶႃႈၼႃႇ။ ဢၼ်ဝႃႈ ပၢင်တိုၵ်းၵမ်ႇၽႃႇပွၵ်ႈသၢမ် ဢၼ်ဝႃႈၼၼ်ႉ တေပဵၼ်မႃး ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ သင်ဝႃႈပၢင်တိုၵ်းဢၼ်ၼႆႉပဵၼ်မႃးတႄႉတႄႉၼႆ ၶႄႇၵေႃႈၶႂ်ႈလႆႈၵေႃႉၼမ် သႁရၢတ်ႉဢမေႇရိၵႃႇၶဝ်ၵေႃႈၶႂ်ႈလႆႈၵေႃႉၼမ်။ ဢၼ်ၼႆႉ သင်ဝႃႈတိုၵ်းၵၼ်တႄႉတႄႉၼႆ ဢမ်ႇပေႉလႆႈမိူင်းတဝၼ်းတူၵ်း ဢမ်ႇပေႉလႆႈမိူင်းသႁရၢတ်ႉဢမေႇရိၵႃႇၶႃႈၼႃႇ။ ၵမ်းၼႆႉ ဢၼ်ၼႆႉပဵၼ် တွၼ်ႈတႃႇမိူင်းၶမဵၼ်လႄႈမိူင်းထႆးၶႃႈ။ ဢၼ်ႁႅင်းၵမ်ႉၸွႆႈၼၼ်ႉ တေမႃးတီႈမိူင်းၶႄႇ၊ ဢၼ်မႃးတီႈမိူင်းၶႄႇၼၼ်ႉ ၵမ်ႉၸွႆႈၽၢႆႇမိူင်းၶမဵၼ်ၶႃႈ။ ၵမ်းၼႆႉ ႁဝ်းမႃးထႅင်ႈ တၢင်းမိူင်းႁူမ်ႈတုမ်မၢၼ်ႈၼၼ်ႉၼႆ ဢၼ်ႁႅင်းဢၼ်လႆႈမႃး ၵမ်ႉထႅမ်ၶဵဝ်ႈလဵပ်ႉငႃး သိုၵ်းမၢၼ်ႈၼၼ်ႉ သမ်ႉပဵၼ်ၽႂ် သမ်ႉလုၵ်ႉတီႈလႂ်မႃး ဢၼ်ဝႃႈၼၼ်ႉ ဢၼ်တီႈလုၵ်ႉတီႈမိူင်းရတ်ႉသျႃးၼၼ်ႉ ၸွႆႈထႅမ်လွင်ႈမၢၵ်ႇမူႉၸိုၼ်းယၢမ်းလႄႈ ႁိူဝ်းမိၼ်တိုၵ်း သင်သိင်ႇၸႃႉၵႂႃႇၸိူဝ်းၼႆႉ သမ်ႉ ရတ်ႉသျႃးၼႆႉ သမ်ႉၸွႆႈပၼ်လူင်ပွင်ၸိုင်ႈသိုၵ်းမၢၼ်ႈ၊ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ သမ်ႉၸွမ်း လႃႇ ၼႂ်းၸွမ်းလႅၼ်လိၼ်ထႆးၼႆႉၵေႃႈ တေၸၢင်ႈသုၵ်ႉလႆႈထႅင်ႈၵမ်းၼိုင်ႈ။ မိူၼ်ၸိူင်ႉၼင်ႇ မိူင်းယၢင်းၵေႃႈ ဢမ်ႇပေႃးလႆႈမႆႈၸႂ်၊ ၵွပ်ႈၼၼ်လႄႈ ယၢင်းၼႆႉ တိုၼ်းတေၸွႆႈထႆး။ မိူၼ်ၸိူင်ႉၼင်ႇ ၽၢၵ်ႈၼိူဝ်ၵေႃႈ မိူၼ်ၸိူင်ႉၼင်ႇတႆး မိူၼ်ၸိူင်ႉၼင်ႇ ၸုမ်းၸဝ်ႈယွတ်ႈသိုၵ်းၶဝ်ၵေႃႈ တိုၼ်းၸွႆႈထႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ၸွႆႈမၢၼ်ႈၼႆႉၼႆ တေမီးၸုမ်းဝႃႉ ၸုမ်း SSPP ဢၼ်ၼႆႉၶႃႈ တေၸွႆႈမၢၼ်ႈၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ဢၼ်ၼႆႉတႄႉ ပွတ်းၽၢၵ်ႈၼိူဝ် ဢၼ်မီးၼႃႈတီႈ RCSS ၶဝ်ၵုမ်းၵမ်ဝႆႉၼၼ်ႉတႄႉ ၵဝ်ၶႃႈဢမ်ႇလွင်ႈတႃႉ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢၼ်ၶၢဝ်ႇၼွၵ်ႈမိူင်းႁဝ်းၶႃႈ လီလႆႈႁူႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈမႃးတီႈ ငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႃႈ ပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 2၊ 10 လိူၼ် ပီ 2025 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ ဝဵင်းမၢၼ်ႈတူင်ႇ လႄႈ ဝဵင်းၼမ်ႉတူႈ မီးၵူၼ်းတၢႆ သၢမ်ၵေႃႉ လႄႈ မၢတ်ႇၸဵပ်း ႁူၵ်းၵေႃႉ။ ဝၼ်းထီႉ 2၊ 10 လိူၼ် ပီ 2025 သိူဝ်ထိူၼ်ႇ ၵဵဝ်ႇလူၺ်ႈလွင်ႈ ႁွင်ႈၵၢၼ်ပိုၼ်ၽၢဝ်ႇ ပလွင် TNLA ဢွၵ်ႇဝႆႉဝႃႈ တီႈဝဵင်းၼမ်ႉတူႈ လႄႈ မၢၼ်ႈတူင်ႇ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉ ၺႃးၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ 1500 ပွင်ႇ လူင်းသႂ်ႇလႄႈ ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆထင်တီႈ သၢမ်ၵေႃႉ လႄႈ မၢတ်ႇၸဵပ်း ႁူၵ်းၵေႃႉ။ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇ ၵေႃႉၼိုင်ႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 2 လိူၼ်ဢွၵ်ႊထူဝ်ႊပႃႊ ပီ 2025 မိူဝ်ႈၼႆႉ ယၢမ်းၵၢင်ၼႂ် 7 မူင်းၸဝ်ႉ ႁိူဝ်းမိၼ် ယွၼ်းၼွမ်းၶႃႈ 7 မူင်း 20 မိၼိတ်ႉ။ ၼႂ်းယၢမ်းလဵဝ်ၵၼ်ၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် တင်ႈၸႂ်ယိုဝ်းၸူး ပိုၼ်ႉတီႈဢၼ်မီးၵူၼ်းမိူင်း ယူႇသဝ်းၼၼ်ႉသေ ပွႆႇမၢၵ်ႇလူင် 500 ပွင်ႇ 500 ပွင်ႇ ပွႆႇလူင်းသႂ်ႇ တီႈၼႂ်းပွၵ်ႉပႅတ်ႇ ၼမ်ႉတူႈ ၼိုင်ႈလုၵ်ႈလႄႈ ပွႆႇလူင်းသႂ်ႇပႃး တၢင်းၼႂ်းဝဵင်းမၢၼ်ႈတူင်ႇ သီႇလုၵ်ႈ ၼႆယဝ်ႉ။ ယွၼ်ႉထုၵ်ႇပွႆႇမၢၵ်ႇသေ ႁဵတ်းႁႂ်ႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉတူႈ လႆႈလူႉတၢႆ သၢမ်ၵေႃႉ မၢတ်ႇၸဵပ်းထႅင်ႈ ႁူၵ်းၵေႃႉ ပႃးတင်းလုၵ်ႈဢွၼ်ႇ ၵေႃႉၼိုင်ႈလႄႈ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေး ဢၼ်မီးႁိမ်းၵျွင်း ပုမ်ပႃႇလူင်ၼၼ်ႉ လႆႈလူႉလႅဝ်ၵႂႃႇ ဢမ်ႇယွမ်းပႅတ်ႇလင် ဝႃႈၼႆ။ လွင်ႈႁိူဝ်းမိၼ်ပွႆႇမၢၵ်ႇလူင် 500 ပွင်ႇ လူင်းသႂ်ႇၼႂ်းဝဵင်းမၢၼ်ႈတူင်ႇၼၼ်ႉတႄႉ လႆႈႁူဝ်ယွႆႈ လွင်ႈလူႉသုမ်းလႄႈ လွင်ႈတုမ်ႉတိူဝ်ႉၵူၼ်းမိူင်း ဢမ်ႇႁိုဝ် ဢမ်ႇၼၼ် ဢမ်ႇမီးၼမ်။ လႆႈႁူႉႁူဝ်ယွႆႈ ဢၼ်တႅတ်ႈတေႃးမၼ်းၵေႃႈ ဢမ်ႇလႆႈႁၼ် ၽၢႆႇႁွင်ႈၵၢၼ်ၽၢႆႇၶၢဝ်ႇ TNLA ၶဝ် ပိုၼ်ၽၢဝ်ႇဝႆႉပႃး ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ဝၼ်းထီႉ 1 လိူၼ်ထီႉ 10 ပီ 2025 မိူဝ်ႈဝႃးၼၼ်ႉၵေႃႈ တီႈဝၢၼ်ႈယေႇထွတ်ႉၵျီး ဢၼ်မီးၽၢႆႇတူၵ်းဝဵင်းမိူင်းၵုတ်ႈၼၼ်ႉ ၺႃးၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇလူင်သႂ်ႇလႄႈ မီးၵူၼ်းၸၢႆးၼိုင်ႈၵေႃႉ လႆႈမၢတ်ႇၸဵပ်းသေ ဢမ်ႇၵႃး ႁိူၼ်းၵူၼ်းမိူင်း လႆႈလူႉလႅဝ်ၵႂႃႇ ၼိုင်ႈလင် ၼႆယဝ်ႉ။ ယၢမ်းလဵဝ် သိုၵ်းမၢၼ်ႈၼႆႉ ၶိုၼ်းၵုမ်းၵမ်လႆႈ ဝဵင်းၵျွၵ်ႉမႄးသေယဝ်ႉ သိုပ်ႇဢဝ်ႁိူဝ်းမိၼ် ၶဝ်ႈပွႆႇသႂ်ႇဝဵင်း ဢၼ်ယူႇပႃႈတႂ်ႈၵုမ်းၵမ် သိုၵ်းလွႆ TNLA ဝႆႉၼၼ်ႉထႅင်ႈသေ သိုၵ်းမၢၼ်ႈတေမီးၽႅၼ်ၵၢၼ် ၸၢင်ႈတေလုၵ်ႉတီႈၵျွၵ်ႉမႄးသေ ၶဝ်ႈတိုၵ်းဢဝ်ထႅင်ႈ မိူၼ်ၼင်ႇ သီႇပေႃႉ၊ ၼမ်ႉတူႈ၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ၊ မိူင်းၵုတ်ႈ ၸိူဝ်းၼႆႉၵႂႃႇထႅင်ႈ ဢမ်ႇႁၢင်ႉ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ။ ဢၼ်ၼႆႉ ပေႃးႁဝ်းၶႃႈလႆႈႁၼ်ယဝ်ႉၼႆ မၼ်းပဵၼ်ဢၼ်လီၸဵပ်းၸႂ်တႄႉတႄႉၶႃႈၼေႃႈ။ ပဵၼ်ဢၼ်လီၸဵပ်းၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းမီးသိုၵ်းယူႇ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမီးသိုၵ်းယူႇၼေႃႈ။ ႁဝ်းၶႃႈမီးသိုၵ်းယူႇ သမ်ႉႁဵတ်းသင်လႄႈ ဢမ်ႇတိုၵ်း၊ ႁဵတ်းသင်လႄႈ ႁဝ်းသမ်ႉဢမ်ႇႁတ်းၶႅင်ႇတၢၼ်ႈ၊ ႁဵတ်းသင်လႄႈ ႁဝ်းသမ်ႉဢမ်ႇၽွမ်ႉတႃႇတေဢဝ်ႁူမ်ႇလူမ်ႈၵူၼ်းမိူင်းတႆးႁဝ်း။ ဢၼ်ၼႆႉၶႃႈ ၶႃႈႁဝ်းၵေႃႈဢမ်ႇပွင်ႇၸႂ်သေဢိတ်းၶႃႈၼႃႈ။ ႁဝ်းပဵၼ်ၵူၼ်းဢၼ်ဝႃႈၼႆႉ တေပဵၼ်ၵူၼ်းဢၼ်ၵိူတ်ႇၵိုၵ်းၼမ်ႉလိၼ်ႁိၼ်ၽႃလႄႈ တေလႆႈပႂ်ႉၵိၼ် ယွၼ်းၵိၼ်ၶဝ်ႈၵူၼ်းမိူင်း ဢၼ်ႁဵတ်းဢွၵ်ႇမႃး ၼိူဝ်ၼင်လိၼ်မႄႈမိူင်းတႆးၼၼ်ႉႁေ။ တေႁဵတ်းပၼ်ၵၢၼ်ၶီႈၶႃႈၸၢဝ်းၶိူဝ်းပိူၼ်ႈ ႁဵတ်းၼၼ်ယူႇတိၵ်းတိၵ်းႁႃႉ။ ၵဝ်ၶႃႈၵေႃႈ ဢမ်ႇပွင်ႇၸႂ်လႄႈ ၸင်ႇလႆႈထၢမ်ၼႆၶႃႈၼေႃႈ။ သင်ဝႃႈထၢမ်ၵႂႃႇယဝ်ႉ ဢမ်ႇတွပ်ႇလႆႈၼႆၵေႃႈ ၵဝ်ၶႃႈၵေႃႈ ဢမ်ႇၸၢင်ႈဝႃႈသင်ၼႃႇ။ ၶႃႈၵေႃႈဢမ်ႇလႆႈ ၶႃႈၵေႃႈဢမ်ႇလႆႈဝႃႈသင်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈၵဝ်ၶႃႈလၢတ်ႈဢွၵ်ႇမႃးၸိူဝ်းၼႆႉ ပဵၼ်လွင်ႈတႄႉၶႃႈ။ ၵူၺ်းၵႃႈ ဢၼ်တီႈၾၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ၸုမ်း RCSS ၶႃႈ လႆႈႁဵတ်းလိၵ်ႈပိုၼ်ၽၢဝ်ႇဝႆႉ လွင်ႈလုၵ်ႈဢွၼ်ႇႁၢႆႉလႄႈ လုၵ်ႈဢွၼ်ႇပႅတ်ႈလၢႆ ၼႂ်းမိူင်းထႆးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ RCSS ၶဝ်လႆႈတႅမ်ႈတၢင်ႇပိုၼ်ၽၢဝ်ႇ လူင်းၵႂႃႇဝႆႉပဵၼ်သီႇၽႃႇသႃႇၼႆၶႃႈၼေႃႈ။ သီႇၽႃႇသႃႇၼႆႉ တေမီးသင်လၢႆလၢႆလႃႇၼႆ တေမီးတႆး ထႆး မၢၼ်ႈ ဢင်းၵိတ်ႉ သီႇၽႃႇသႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်လုၵ်ႈဢွၼ်ႇတႆးႁဝ်းၶႃႈ ၸၢၼ်ႈတီႈ တၢင်ႇၵုမ်ႇတၢင်ႇၵျၢင်ႉ ႁဵတ်းႁၢႆႉႁင်းပိူၼ်ႈယူႇၼၼ်ႉၼႆႉ ယႃႇႁႂ်ႈၵူၼ်းတင်းၼမ်လႆႈတုၵ်ႉၶယွၼ်ႉႁဝ်း။ ႁဝ်းဢမ်ႇမီးပၢႆးဝူၼ်ႉ ၸၢင်ႈတဵၼ်းၸႃးၵေႃႈ ႁႃၵိၼ်ယၢပ်ႇဝိူဝ်ႇတၢႆ ဢမ်ႇၼၼ်ၵေႃႈ လူတ်ႇ ယူႇၼႂ်းၵႄႈၵၢင်တၢင်း ယူႇၵႃႈတီႈႁိမ်းတၢင်းႁေ ႁၼ်ၵႃးပိူၼ်ႈမႃးဝႆးၵေႃႈ လႅၼ်ႈၶဝ်ႈၵႂႃႇ ႁႂ်ႈၸဵဝ်းယႅၼ်ႈၸွၼ်ႁေ ၸိူင်ႉၼၼ်တေလီၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။